ၵဝ်ဢမ်ႇတွၼ်ႉႁဵတ်းႁၢႆႉတေႃႇၽႂ်၊ ႁႂ်ႈၵႂၢမ်းသႅတ်ႉၸႃႇၵဝ်ၼႆႉ ၸွႆႈၵႅတ်ႇၶႄမႂ်းၼၢင်းသေၵမ်း။ ၵႂၢမ်းသႅတ်ႉၸႃႇၵဝ်ၼႆႉ မၼ်းတေၸွႆႈမႂ်းၼၢင်းလႄႈလုၵ်ႈ။ ၵူၺ်းၵႃႈဝႃႈ လွင်ႈၼၼ်ႉ မၼ်းပဵၼ်လွင်ႈပႅတ်ႉလႅၼ်ၵူၺ်းၶႃႈဢေႃႈ ၸဝ်ႈႁဝ်း။ တီႈတႄႉမၼ်း ၶႃႈၼႆႉ ဢဝ်ပိူၼ်ႈတၢႆမႃးယူႇတႃႇသေႇ။ ပေႃးၶႃႈလၢတ်ႈၵႂႃႇၸိူင်ႉၼၼ်ၸိုင် ၶႃသွင်ၵေႃႉမႄႈလုၵ်ႈ တေဢမ်ႇလွတ်ႈၵွၼ်ႇၶႃႈဢေႃႈ။ ပေႃးၼၼ် ၼႅတ်ႈၵႂႃႇလႄႈ လၢတ်ႈပၼ်မၼ်းၼၢင်းဝႃႈ တႄႇၸဵမ်မိူဝ်ႈၵဝ်ၶႃႈမႃးၵိူတ်ႇမႂ်ႇၼႂ်းသႃႇသၼႃႇၼႆႉ ၵဝ်ၶႃႈဢမ်ႇတွၼ်ႉႁဵတ်းႁၢႆႉတေႃႇၽႂ်သေပွၵ်ႈ၊ ဢမ်ႇတွၼ်ႉဝူၼ်ႉႁၢႆႉတေႃႇၽႂ်သေပွၵ်ႈ။ ၵွပ်ႈၼႆ ယွၼ်းႁႂ်ႈၵႂၢမ်းသႅတ်ႉၸႃႇၵဝ်ၼႆႉ ၵႅတ်ႇၶႄပၼ်ၶိူဝ်၊ ႁႂ်ႈၵႅတ်ႇၶႄပၼ်တူဝ်မႂ်းၼၢင်းလႄႈလုၵ်ႈမႂ်းၼၢင်း။ တၢင်းလီၶႃႈ မီးဢိတ်းဢွၼ်ႇၵူၺ်း တေပေႃးၶႃႈႁႃႉ။ ပေႃးဢိူဝ်ႈ။ တၢင်းလီဢၼ်ၸဝ်ႈႁဵတ်းမႃးၼၼ်ႉ ၸဝ်ႈတေၵဵပ်းဝႆႉ ဢဝ်ဝႆႉတႃႇတူဝ်ၸဝ်ႈၵဝ်ႇၵေႃႈလႆႈ၊ ဢမ်ႇၼၼ် တေယုၵ်ႉပၼ်ပိူၼ်ႈၵေႃႈလႆႈ။ မိူဝ်ႈၽွင်းၼၼ်ႉ ဢႁိင်ႇသၵ ဢမ်ႇဝူၼ်ႉၶမ်ၸႂ်သေဢိတ်း တႃႇတေယုၵ်ႉဢဝ်တၢင်းလီမၼ်းပၼ်ပိူၼ်ႈ။ ယဵၼ်းဝႆႉဢိတ်းၼိုင်ႈၼႃႈသူ၊ ယဵၼ်းဝႆႉထႅင်ႈဢိတ်းၼိုင်ႈၼႃႈ။ ဢူဝ်ႈ ၽြႃးပဵၼ်ၸဝ်ႈ ၶႃႈၸဝ်ႈ ၶႅၼ်းတေႃႈၸွႆႈထႅမ်ဢဝ်ဢိတ်းၼိုင်ႈၶႃႈ။ ယိူၼ်ႉဢိတ်းၼိုင်ႈလႄႈ ၼၢင်းဢိူၺ်း၊ ယိူၼ်ႉဢိတ်းၼိုင်ႈလႄႈ ယိူၼ်ႉဢိတ်းၼိုင်ႈလႄႈ။ ထွမ်ႇၵႂၢမ်းႁဝ်းလႄႈ ၼွင်ႉယိင်းဢိူၺ်း။ တႄႇၸဵမ်မိူဝ်ႈၵဝ်မႃးၵိူတ်ႇမႂ်ႇ ၼႂ်းသႃႇသၼႃႇပုတ်ႉထၼႆႉ တႄႇၸဵမ်မိူဝ်ႈဝၼ်းၼၼ်ႉမႃး ၵဝ်ဢမ်ႇတွၼ်ႉႁဵတ်းႁၢႆႉၽႂ်၊ ဢမ်ႇတွၼ်ႉဝူၼ်ႉႁၢႆႉတေႃႇၽႂ်လႂ်သေပွၵ်ႈ။ ယွၼ်းႁႂ်ႈတၢင်းလီၵဝ်ၼႆႉ ၵႅတ်ႇၶႄပၼ်မႂ်းၼၢင်း ႁႂ်ႈပေႃးလွတ်ႈၽေး လႄႈ ၵႅတ်ႇၶႄပၼ်ပႃးလုၵ်ႈမႂ်းၼၢင်း။ ၵူၼ်းမီးမဵတ်ႉတႃႇလူင်ၸိူင်ႉမၼ်းၸဝ်ႈၼႆႉ တေႁဵတ်းႁိုဝ်ၵႂႃႇႁဵတ်းႁၢႆႉပိူၼ်ႈလႆႈ။ ပေႃးၵႂၢမ်းသႅတ်ႉၸႃႇမၼ်းၸဝ်ႈဢမ်ႇၸႂ်ႈတႄႉ ၵူၼ်းယိင်းၵေႃႉၼၼ်ႉၵေႃႈ တၢႆၵႂႃႇယဝ်ႉဢိူဝ်ႈ။ ၸဝ်ႈႁဝ်းယႃႇႁၢမ်ႈၶဝ်ယဝ်ႉ။ ပၼ်ၶဝ်ပေႃႉထုပ်ႉၶႃႈလႄႈ၊ ႁႂ်ႈၶဝ်ပေႃႉႁႅမ်ၶႃႈ။ ႁၢၼ်ႉတေႃႇတၢင်းၸႂ်လမ်ၶဝ်ၼၼ်ႉ ပေႃးတေယွမ်းလူင်း။ ၸဝ်ႈပဵၼ်ၵူၼ်းလီမီးမဵတ်ႉတႃႇ၊ ၸဝ်ႈလႆႈႁဵတ်းၼႄသမ်ႉ ပေႃးၵိုင်ႇၸိုဝ်ႈဝႃႈ ဢႁိင်ႇသၵယဝ်ႉ။ ၽြႃးပဵၼ်ၸဝ်ႈလၢတ်ႈၸႂ်ႈယဝ်ႉ။ ၸႂ်ႈ။ ဢႁိင်ႇသၵၼႆႉ လႅၵ်ႈလၢႆႈတီႈဢဝ်ၼႆႉ။ ၶႂၢင်းပၼ်ႁဝ်းၶႃႈသေၵမ်းၶႃႈ ၸဝ်ႈႁဝ်း။ ၵၼ်ႇၵေႃႈ ယႂ်ႇယႂ်ႇၼမ်ၼမ်ၶႃႈ။ ၶႂၢင်းပၼ်ၶႃႈသေၵမ်းၶႃႈ။ ၶႃႈၵေႃႈဢမ်ႇၸၢင်ႈႁဵတ်းႁိုဝ်။